ၼႆႉပဵၼ်လွင်ႈတႄႉ ဝၢႆးသေသူတၢႆၵႂႃႇ။ ၼိုင်ႈ လုၵ်ႈမေး ပီႈၼွင်ႉၸိူဝ်ႉၶိူဝ်း တေႁွင်ႉႁႆႈၵေႃႈ ၵမ်းၼိုင်ႈၵူၺ်း။ ဝၢႆးသေၼၼ်ႉ ၶဝ်ပေႃးဢုပ်ႇဢူဝ်းဝၢင်းၽႅၼ်ၵၼ် တႃႇတေၽဝ်ၶၢပ်ႈတူဝ်သူယဝ်ႉ။ သွင် ဝၢႆးသေၼၼ်ႉ ထႅင်ႈ 1 ၸူဝ်ႈမူင်း ၶဝ်တေဢုပ်ႇၵၼ်လွင်ႈသူသေ တေမီးမေႃႈဝၢၼ်တၢင်းၵိၼ် လႄႈ ၼိူဝ်ႉပႃ ၶဝ်ႈမႃးၸွမ်းယဝ်ႉ။ သၢမ် ပီႈၼွင်ႉလႄႈဢူၺ်းၵေႃႉသူ တေထူဝ်းႁႃၵေႃႉၼၼ်ႉၵေႃႉၼႆႉ ၵမ်ႈၽွင်ႈၵေႃႈ တေမွင်ၸႂ်ၸွမ်း ၵမ်ႈၽွင်ႈၵေႃႈ တေလီၸႂ်ၸွမ်း။ သီႇ မၢင်ၵမ်းၵေႃႈ ၽူင်းသူတေမီးၵူၼ်းထူဝ်းၶဝ်ႈမႃး ၸႃႉဢၼ်ၶဝ်ပႆႇႁူႉဝႃႈ သူတၢႆယဝ်ႉၼၼ်ႉ။ ႁႃႈ ဝၢႆးသေၽဝ်ၽင်ၶၢပ်ႈတူဝ်သူယဝ်ႉၼၼ်ႉ ၽႂ်ၵေႃႈၽၢတ်ႇၽႄၵၼ်မိူဝ်းႁိူၼ်းၽႂ်မၼ်းသေ မိူၼ်ၸိူင်ႉၼင်ႇ ဢမ်ႇမီးလွင်ႈသင်သေလွင်ႈ။ ႁူၵ်း လုၵ်ႈလၢၼ်သူၼၼ်ႉၵေႃႈ ဝၢႆးသေၽဝ်ၶၢပ်ႈတူဝ်သူယဝ်ႉ ၶဝ်တေၽႄတၢင်းၵၼ် ၵႂႃႇႁဵတ်းပုၼ်ႈၽွၼ်း ႁႃလဵင်ႉတူဝ်ၸဝ်ႈၵဝ်ႇၽႂ်မၼ်းယဝ်ႉ။ ၸဵတ်း တီႈႁဵတ်းၵၢၼ်သူ ၼႃႈတီႈပုၼ်ႈၽွၼ်းသူၸိူဝ်းၼၼ်ႉ ပိူၼ်ႈတေႁႃၵူၼ်းမႂ်ႇမႃးတၢင်တီႈယူႇသူ ဢမ်ႇမီးသူ ပိူၼ်ႈၵေႃႈယူႇလႆႈ။ ပႅတ်ႇ တီႈၼိူဝ်သဵၼ်ႈတၢင်း သႅင်ႇၶဝ်ႈၽၵ်း လၢၼ်ႉၶၢႆၶူဝ်း ၵူႈၸိူဝ်ႉၵူႈလွင်ႈ ယင်းတိုၵ်ႉၽုၺ်ႇမိူၼ်ၵဝ်ႇ ဢမ်ႇမီးသူသိုဝ်ႉယဝ်ႉၵေႃႈ ပိူၼ်ႈတိုၵ်ႉၶၢႆမိူၼ်ၵဝ်ႇၵူၺ်း။ ၵဝ်ႈ ပၢၵ်ႇဝၼ်းၶွပ်ႈၶူပ်ႇ 1 ပီ ၶဝ်တေႁဵတ်းတၢင်းလီပၼ်သူသေၼိုင်ႈပွၵ်ႈ ပိူဝ်ႈတႃႇၶုၵ်းၶူၼ်ႉဝူၼ်ႉထိုင်သူ ဝၢႆးသေၼၼ်ႉ သူတေႁၢႆၵႂႃႇလွႆးလွႆး ၼႂ်းသၢႆတႃလႄႈပၢႆးဝူၼ်ႉၶဝ်။ ၽဝၵူၼ်းႁဝ်းၼႆႉ မိူၼ်ၼႆယဝ်ႉ ၼႂ်းၵူႈဝၼ်းၼႆႉ ယႃႇပေဝူၼ်ႉၼမ်သင်။ ပဵၼ်ၵူၼ်းမႃးၼိုင်ႈၸၢတ်ႈ ပွင်ဝႆႉတၢင်းလီၼမ်ၼမ်လႄႈ ဢၼ်ၽႂ်းလိူဝ်သေပိူၼ်ႈၼႆႉ ပဵၼ်တၢင်းတၢႆ ယႃႇပေဝူၼ်ႉဝႃႈတိုၵ်ႉၼုမ်ႇယူႇ။ ဢၼ်ၼုမ်ႇသေႁဝ်း တၢႆၵႂႃႇၵေႃႈ မီးတင်းၼမ်ယဝ်ႉ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၽူႈပိၼ်ႇတႅမ်ႈ ပီႈလႅင်း။ ၶႃႈဝူၼ်ႉဝႃႈ လွင်ႈလႆႈလၢတ်ႈၼႄမႃးၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇ။ မႂ်ႇသုင်ၶႃႈ။